မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼၢင်းမႄႈဝၢၼ်ႈၵေႃႉၼိုင်ႈ လွမ်လၵ်ႉဢဝ်ၶူဝ်းငိုၼ်းၶူဝ်းၶမ်း ပေႃႈလဵင်ႉၼၢႆးၸၢင်ႈၼႆၶႃႈ။ ၶၢဝ်းတၢင်းႁိုင်ၶႃႈဝႃႈၼႃႇ တီႈမၼ်းၼၢင်းလၵ်ႉဢဝ်ၼႆႉ လၵ်ႉဢဝ်ၵမ်းဢိတ်းၵမ်းဢွတ်း ႁူမ်ႈတင်းသဵင်ႈတင်းမူတ်းၵေႃႈ မၼ်းၼၢင်းလႆႈငိုၼ်းၵႂႃႇၼႆႉ ၼပ်ႉဢၢၼ်ႇႁူဝ်သႅၼ်မၼ်းၼႆဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၶမ်ႈ 5 မူင်းပၢႆၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈၼွင်ၶျၢင် လႆႈၶဝ်ႈတီႉယွပ်းၵုမ်းတူဝ် ၼၢင်းသၢဝ်ၼူင်ႇၼုတ်ႉ ဢႃႇယုလႆႈ 42 ပီၶႃႈ။ ဝၢႆးလင်သေ ပေႃႈလဵင်ႉမႄႈလဵင်ႉၶႃႈၼေႃႈ လႆႈၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ပေႃးယဝ်ႉၵေႃႈ ဢဝ်သၢၵ်ႈသေႇလၵ်းထၢၼ် ၵႂႃႇၼႄပႃးဝႃႈ ၼၢင်းမႄႈဝၢၼ်ႈၼႆႉ လၵ်ႉဢဝ်ၶူဝ်းငိုၼ်းၶူဝ်းၶမ်း တီႈၼႂ်းႁိူၼ်းၶဝ် ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ပေႃႈလဵင်ႉမႄႈလဵင်ႉၵေႃႈ လၢတ်ႈၼႄဝႃႈ မိူဝ်ႈ 2 ပီတီႈပူၼ်ႉမႃးၼၼ်ႉၶႃႈၼႃႇ ၶူဝ်းၶွင်တီႈၼႂ်းႁိူၼ်းၶဝ်ၼၼ်ႉၼႆႉ တႄႇႁၢႆၼေႃႈ ႁၢႆၵမ်းဢိတ်းၵမ်းဢွတ်း ၵမ်းဢၼ်ၼၼ်ႉႁၢႆ ၵမ်းဢၼ်ၼႆႉႁၢႆ ႁဵတ်းၸိူင်ႉၼႆၼႃႇ။ တီႈႁိူၼ်းၶဝ်ၼၼ်ႉသမ်ႉၼႆႉၵေႃႈ တေမီးပေႃႈထဝ်ႈမႄႈထဝ်ႈ ႁဵတ်းၸိူင်ႉၼႆၼေႃႈ။ ပေႃႈထဝ်ႈမႄႈထဝ်ႈၼႆႉ ပိူၼ်ႈၵေႃႈမီးမိူၼ်ၼင်ႇဝႃႈ ၶူဝ်းငိုၼ်းၶူဝ်းၶမ်း ႁဵတ်းၸိူင်ႉၼႆၼေႃႈ ၵေႃႈဢဝ်ၵႂႃႇဝၢင်းဝႆႉတီႈၼၼ်ႈတီႈၼၼ်ႈၼႆ မိူဝ်ႈတႄႇမၼ်းၼႆႉတႄႉၵေႃႈ ဢမ်ႇမီးသၢၵ်ႈသေႇလၵ်းထၢၼ်မၼ်းလႄႈ ႁၼ်ဝႅၼ်ႁၢႆၵႂႃႇဝႃႈ ၶမ်းႁၢႆၵႂႃႇၼႆ ၶဝ်ၵေႃႈဝူၼ်ႉဝႃႈ ၵႂႃႇဝၢင်းဝႆႉတၢင်ႇတီႈတၢင်ႇတၢင်းယူဝ်ႉ လိုမ်းတီႈမၼ်းယူဝ်ႉ ႁဵတ်းၸိူင်ႉၼႆ ဢႃႇယုၵေႃႈၼမ်ယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၶူဝ်းၶွင်ၼႆႉၵေႃႈ ႁၢႆတိၵ်းတိၵ်းဝႃႈၼႃႇ ႁၢႆၵမ်းဢိတ်းၵမ်းဢွတ်း ႁဵတ်းၸိူင်ႉၼႆ။ ၵမ်းၼႆႉ ပေႃႈလဵင်ႉမႄႈလဵင်ႉၵေႃႈ ၸင်ႇလႆႈၵႂႃႇၵိူဝ်းၵုမ်ႇတင်းၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈဝႃႈ ဢေႈ ႁဵတ်းသင်လႄႈ ၶူဝ်းၶွင်ငိုၼ်းၶမ်းၼႆႉ ဝႆႉတီႈၼႂ်းႁိူၼ်းတႄႉတႄႉ ႁမ်ႉႁဵတ်းႁိုဝ်လႄႈ သမ်ႉႁၢႆၵႂႃႇ တီႈၼႂ်းႁိူၼ်းၵေႃႈ မီးၵူၼ်းၼႂ်းႁိူၼ်းၵူၺ်း ႁဵတ်းၼႆၼေႃႈ။ ၶဝ်ၵေႃႈမီးလွင်ႈထၢင်ႇထိူမ် ၵူၺ်းၵႃႈ ဢမ်ႇမီးသၢၵ်ႈသေႇလၵ်းထၢၼ်မၼ်း ႁဵတ်းၼႆလႄႈ ၶဝ်ၼႆႉၵေႃႈ ၸင်ႇလႆႈၵႂႃႇသိုဝ်ႉၵွင်ႈထၢႆႇ CCTV ၼႆႉၶႃႈၼႃႇ မႃးတိတ်းၸပ်းဝႆႉ တီႈၼႂ်းႁွင်ႈ တီႈၼႂ်းႁိူၼ်းၶဝ်ၼၼ်ႉ ႁဵတ်းၼႆဢေႃႈ။ ၽိူဝ်ႇဝႃႈ ႁွတ်ႈထိုင်မႃး လိူၼ်ထူၼ်ႈ 10 တေႃႇထိုင်လိူၼ်ထူၼ်ႈ 11 တီႈပူၼ်ႉမႃးၼႆႉၶႃႈၼႃႇ ၵေႃႈလႆႈႁၼ်ႁၢင်ႈ ၼၢင်းမႄႈဝၢၼ်ႈၼႆႉၶႃႈၼႃႇ ၵႂႃႇလၵ်ႉလွမ်ဢဝ်ၶူဝ်းငိုၼ်းၶူဝ်းၶမ်း တီႈၼႂ်းတိုၵ်ႉၵဵပ်းငိုၼ်းၵဵပ်းၶမ်း ၶွင်ပေႃႈလဵင်ႉၼၢႆးၸၢင်ႈၶဝ်ၼၼ်ႉၼႃႇ လၢႆပွၵ်ႈလၢႆၵမ်း ႁဵတ်းၸိူင်ႉၼႆၶႃႈၼႆႉ။ ပေႃးဝႃႈမႃးၼပ်ႉႁူမ်ႈတင်းသဵင်ႈတင်းမူတ်း ၶၢဝ်းတၢင်း 2 ပီပၢႆၼႆႉၼႆႉ မၼ်းၼၢင်းၼႆႉ လႆႈငိုၼ်းၵႂႃႇ မွၵ်ႈ 500,000 ပၢႆၼႆႉၶႃႈ။ လိူဝ်သေၼၼ်ႉၵေႃႈ လႆႈၵႂႃႇပႃး သၢႆၶေႃးမုင်းၶူၺ်းဝႃႈ ဝႅၼ်ၶမ်းဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ ၼၢင်းသၢဝ်ၼူင်ႇၼုတ်ႉၼႆႉ ပဵၼ်မႄႈဝၢၼ်ႈ ပဵၼ်ၵူၼ်းႁဵတ်းၵၢၼ် ႁဵတ်းလွင်ႈမူတ်းသႂ် တီႈႁိူၼ်းၶဝ်ၼႆႉမႃး ၶၢဝ်းတၢင်း 10 ပီပၢႆယဝ်ႉၼႆၶႃႈဢေႃႈ။ ပေႃႈထဝ်ႈမႄႈထဝ်ႈ တီႈႁိူၼ်းလင်ၼႆႉတႄႉၵေႃႈ ႁၵ်ႉၼၢင်းမႄႈဝၢၼ်ႈၵေႃႉၼႆႉၼႃႇ ပေႃးယဝ်ႉၵေႃႈ ဢဵတ်းလူၶႃႈၼေႃႈ ဝႆႉမိူၼ်ၼင်ႇလုၵ်ႈၼင်ႇလၢင်း ႁဵတ်းၸိူင်ႉၼႆၼႃႇ။ တွၼ်ႈတႃႇမၢႆလပ်ႉ တိုၵ်ႉၵဵပ်းငိုၼ်းၵဵပ်းၶမ်းၼၼ်ႉတႄႉၵေႃႈ ၶၢတ်ႈလၢမ်းဝႃႈ ၼၢင်းမႄႈဝၢၼ်ႈၼႆႉ လႅပ်ႈတေလၵ်ႉလွမ်တူၺ်း မိူၼ်မိူဝ်ႈၽွင်းပေႃႈထဝ်ႈၶဝ် တႅမ်ႈ ႁႅဝ်ၵေႃႈတမ်းဝႆႉ ဝၢင်းဝႆႉ ဝႃႈသင်ဝႃႈ ႁဵတ်းၸိူင်ႉၼႆဢႃႇ။ ႁႅဝ်ၵေႃႈ မၢင်ပွၵ်ႈမၢင်လႂ် ပေႃႈထဝ်ႈမႄႈထဝ်ႈၼႆႉ ၶဝ်တႅမ်ႈမၢႆလပ်ႉမၢႆႁၢင်ႈ ဝႃႈဝၢင်းဝႆႉ ႁၢမ်းလိုမ်းၼၼ်ႉၼေႃႈ ၵူၼ်းဢႃႇယုယႂ်ႇယဝ်ႉ ႁဵတ်းၸိူင်ႉၼႆလႄႈ မၼ်းၼၢင်းၵေႃႈလႅပ်ႈဢဝ်ဝႆႉ ႁႅဝ်ၵေႃႈၸၢမ်းၵႂႃႇပိုတ်ႇတူၺ်း ၽိူဝ်ႇဝႃႈပိုတ်ႇလႆႈၼႆၵေႃႈ လွမ်ဢဝ်ငိုၼ်းဢဝ်ၶမ်းၵႂႃႇ ၵမ်းဢိတ်းၵမ်းဢွတ်းၼႆၶႃႈၼေႃႈ။ မၼ်းၼၢင်းၼႆႉ ၵူၼ်းတီႈႁိူၼ်းပိူၼ်ႈၵေႃႈ ယုမ်ႇယမ်တမ်းၸႂ်ဝႆႉ မိူၼ်ၵူၼ်းၼႂ်းႁိူၼ်းလဵဝ်ၵၼ် ႁဵတ်းၼႆၼၼ်ႉၼႃႇ။ ၽႂ်ၵေႃႈဢမ်ႇထၢင်ႇဝႃႈ မၼ်းၼၢင်းၼႆႉ တေၶိုၼ်းမေႃလၵ်ႉၶိုၼ်းၶူဝ်းၶွင်တီႈၼႂ်းႁိူၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ မႃးတွင်ႈမႃးထၢမ်မၼ်းၼၢင်းသေ မၼ်းၼၢင်းၵေႃႈယွမ်းႁပ်ႉၶႃႈၼေႃႈဝႃႈ ဢေႃႈ ၸႂ်ႈယဝ်ႉ မၼ်းၼၢင်းၼႆႉၵေႃႈ လႆႈႁဵတ်းတႄႉႁဵတ်းၼႆၼႆဝႃႈၼႃႇ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ဢၼ်ပိူၼ်ႈဝႃႈ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ လွင်ႈတႄႉၼႆႉ မၼ်းတေဢွၵ်ႇမႃးႁႂ်ႈၼႆၼေႃႈ။ ဢၼ်တႄႉမၼ်းၼႆႉ ၼၢင်းၵေႃႉၼႆႉၼႆႉ ယူႇတီႈႁိူၼ်းလင်ၼႆႉမႃးၵေႃႈ ၶၢဝ်းတၢင်း 10 ပီပၢႆယဝ်ႉၼေႃႈ။ ပိူၼ်ႈၵေႃႈတမ်းၸႂ် ပိူၼ်ႈၵေႃႈဝႆႉၸႂ်ၼေႃႈ ဝႆႉမိူၼ်လုၵ်ႈၼင်လၢင်း ဝႆႉပဵၼ်ၵူၼ်းႁိူၼ်းလဵဝ်ၵၼ်ၼႆၶႃႈၼႃႇ။ ႁႅဝ်ၵေႃႈ မၼ်းၼၢင်းသမ်ႉလၵ်ႉလွမ် ထၢင်ႇဝႃႈပိူၼ်ႈဢမ်ႇႁူႉၼၼ်ႉၶႃႈၼႃႇၼေႃႈ။ လိုၼ်းသုတ်းၼႆႉ ပိူၼ်ႈၵေႃႈလႆႈႁပ်ႉႁူႉၵႂႃႇဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ မၼ်းၼၢင်းၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢင်းသၢဝ်ၼူင်ႇၼုတ်ႉၼႆၶႃႈၼေႃႈ။ ၼႂ်းၶၢဝ်ႇတႄႉၵေႃႈ ပိူၼ်ႈၵေႃႈဢမ်ႇတႅမ်ႈဝႃႈပဵၼ်ၵူၼ်းၶိူဝ်းသင်ၶႃႈ။ ပေႃးဝႃႈမႃးထွမ်ႇၸိုဝ်ႈတႄႉၵေႃႈ လႅပ်ႈတေပဵၼ်ပီႈၼွင်ႉၵူၼ်းထႆးႁႄႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။